မႂ်ႇသုင်ပီႈၼွင်ႉတင်းသဵင်ႈ ၽူႈႁပ်ႉသူင်ႇၶၢဝ်ႇ ပီႈၼွင်ႉၶဝ် ၶဝ်ႈမႃးတူၺ်းၶၢဝ်ႇ ၶၢဝ်ႇၶဝ်ယဝ်ႉၼႆၵေႃႈ ယႃႇပေလိုမ်း တဵၵ်းတိတ်းတၢမ်း သပ်ႉသၶရၢႆႉ ပၼ်ၶၢဝ်ႇတၢင်းတႂ်ႈၼႆႉၼႆႉ လႄႈ ၵူတ်းလၢႆႉ ၵူတ်းသျႄး ပၼ်ၵႂႃႇ ၽူႈဢၢၼ်ႇၶၢဝ်ႇ ၼႆၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းပီ 2019 ၶႃႈ မႃးထူပ်းမႃးၺႃးထႅင်ႈ တၢင်းၶၢဝ်ႇၶဝ် ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ လႆႈမီးတၢင်းၶၢဝ်ႇ မႃးၽၢၵ်ႇ မႃးတွင်ႈတၵ်ႉၵၼ် ပီႈၼွင်ႉၶဝ် ၼႂ်းၶျွင်ႈၶၢဝ်ႇတႆးသယၢမ်း ၼႆၶႃႈၼေႃႈ။ ဢေႃႈၶႃႈ ၵေႃႈလႆႈႁၼ်ၶၢဝ်ႇ ၸုမ်းတႆးႁဝ်းၶႃႈ ၵူၼ်းၸိူဝ်ႉၶိူဝ်းတႆးႁဝ်းၶႃႈ ၼႂ်းၸႄႈဝဵင်းမိူင်းၵိုင်ၼႆႉၶႃႈ လႆႈပျႃႉသၼ်ႇတႃႉ ၼႄၵၢင်ၸႂ် လွင်ႈတႃႇတေ ႁႄႉႁၢမ်ႈ ၸုမ်းၵုမ်ႇပၼီႇၶုတ်းထၢၼ်ႇႁိၼ်ၼႆႉၶႃႈၼေႃႈ ဢၼ်မႃးယႃႉၼမ်ႉလိၼ်ႁိၼ်ၽႃ မိူင်းတႆးမိူင်းၵိုင်ၼႆႉၶႃႈ။ ဢၼ်ၼႆႉၵေႃႈ လီတႄႉတႄႉၶႃႈ ဢၼ်တႆးႁဝ်းၶႃႈ ၽွမ်ႉၵၼ်သေ ပေႃႈမႄႈၵူၼ်းမိူင်းႁဝ်းၶႃႈ ၽွမ်ႉၵၼ်သေ ပျႃႉသၼ်ႇတႃႉ ပုၼ်ႈတႃႇတေ ႁႄႉႁၢမ်ႈ ဢဝ်ၶိုၼ်းၽႅၼ်ႇလိၼ် ၼမ်ႉလိၼ်ႁိၼ်ၽႃ မိူင်းတႆးႁဝ်းၶႃႈ ဢၼ်ပုၼ်ႈတႃႇ ပေႃႈမႄႈၵူၼ်းမိူင်း တေႁဵတ်းၵိၼ် သူၼ်ႁႆႈၼႃး တေလႆႈမီးၼမ်ႉၸႂ်ႉတိုဝ်း ပုၼ်ႈတႃႇႁဵတ်းႁႆႈႁဵတ်းၼႃး ၼႆၶႃႈၼေႃႈ ႁႃၵိၼ်လဵင်ႉတွင်ႉ ၼႆၶႃႈ။ သင်ၸိူဝ်ႉဝႃႈ ဢမ်ႇပျႃႉသၼ်ႇတႃႉ ဢမ်ႇၼႄၵၢင်ၸႂ် ပၼ်ၵုမ်ႇပၼီႇဢၼ်ၼႆႉ မႃးၶုတ်းထၢၼ်ႇႁိၼ် ႁဵတ်းပုၼ်ႈတႃႇပၢႆးမၢၵ်ႈမီးၶဝ် ၵေႃႈ ၶဝ်တႄႉမၢၵ်ႈမီးၵႂႃႇယူႇ ၶဝ်တႄႉမၢၵ်ႈမီး ၸိုဝ်ႈၸႂ်ႈ ၵူၺ်းတႄႉဝႃႈ ပေႃႈမႄႈၵူၼ်းမိူင်းတႆး ၵူၼ်းႁဵတ်းၵိၼ်ၵၢၼ်ႁႆႈၼႃးမိူင်းတႆး ၼမ်ႉလိၼ်ႁိၼ်ၽႃ တေလူႉလႅဝ် ၼမ်ႉတေႁႅင်ႈ ႁဵတ်းၵိၼ်ၵၢၼ်ႁႆႈၵၢၼ်ၼႃးၵေႃႈဢမ်ႇၸၢင်ႈ ၼႆၶႃႈၼေႃႈ။ ၵွပ်ႈၼႆလႄႈ ၸင်ႇဝႃႈ တႆးႁဝ်း ပေႃႈမႄႈၵူၼ်းမိူင်းတႆးႁဝ်းၶႃႈၵေႃႈ ၽွမ်ႉသဵင်ပဵင်းပၢၵ်ႇ ႁူမ်ႈပႃးတင်းသင်ႇၶၸဝ်ႈလႄႈ ပေႃႈမႄႈၵူၼ်းမိူင်းသေ လုၵ်ႉပျႃႉသၼ်ႇတႃႉ ၼႄၵၢင်ၸႂ် ပုၼ်ႈတႃႇတေတုၵ်းယွၼ်း ႁႂ်ႈၵုမ်ႇပၼီႇဢၼ်ၼႆႉ ဢွၵ်ႇၵႂႃႇ ၼႂ်းပွတ်း မိူင်းၵိုင် ၼႆၶႃႈၼေႃႈ ၸႄႈဝဵင်းမိူင်းၵိုင် ဢမ်ႇပၼ်ႁႂ်ႈၶုတ်းထၢၼ်ႇႁိၼ်ၵႂႃႇထႅင်ႈ ပုၼ်ႈတႃႇ ပေႃႈမႄႈၵူၼ်းမိူင်း တေလႆႈမီးၼမ်ႉ တႃႇၸႂ်ႉတိုဝ်း ႁဵတ်းၵၢၼ်ႁႆႈၵၢၼ်သူၼ် လိၼ်သူၼ်ႁႆႈၼႃး ၼႆၶႃႈၼေႃႈ။ ဢၼ်ပေႃႈမႄႈၵူၼ်းမိူင်း ႁဵတ်းမႃးတႄႇမိူဝ်ႈပၢၼ်ပူႇပၢၼ်မွၼ်ႇ ႁဵတ်းမႃးတႄႇမိူဝ်ႈ ပၢၼ်သိုပ်ႇပၢၼ်မႃး ပၢၼ်ဢူႈပၢၼ်မႄႈ တေႃႇထိုင်ယၢမ်းလဵဝ် ၼႆၶႃႈၼေႃႈ။ ၵူၺ်းဢမ်ႇႁူႉဢမ်ႇပွင်ႇၸႂ်လႄႈဝႃႈ ၵွပ်ႈသင် ၸုမ်းလႂ် ယူႇတၢင်းလင်သေ ပၼ်ႁႅင်း ယူႇတၢင်းလင်သေ ၵိၼ်ငိုၼ်းၶဝ်ယူႇလႄႈ ပၼ်မႃးၶုတ်းမႃးယႃႉ ႁႃပၢႆးမၢၵ်ႈမီးတူဝ်ၸဝ်ႈၵဝ်ႇ လူၺ်ႈဢမ်ႇတူၺ်းၼႃႈပေႃႈမႄႈၵူၼ်းမိူင်း ဢမ်ႇဢၢၼ်းၼႃႈ ပေႃႈမႄႈၵူၼ်းမိူင်း မႃးယႃႉၼမ်ႉလိၼ်ႁိၼ်ၽႃ ဢၼ်ပေႃႈမႄႈၵူၼ်းမိူင်းလူဝ်ႇၸႂ်ႉတိုဝ်း ၼႆၶႃႈၼေႃႈ။ မၼ်းတေမီးသေၸုမ်းၸုမ်းၼႆႉ ၵေႃႈၸုမ်းလႂ်တႄႉ ၶႃႈဢမ်ႇလၢတ်ႈ ဢမ်ႇဝႃႈတႆး ဢမ်ႇဝႃႈမၢၼ်ႈၶႃႈ ၶႃႈဢမ်ႇလၢတ်ႈၸိုဝ်ႈမၼ်း တႆးၵေႃႈၶႃႈဢမ်ႇဝႃႈ မၢၼ်ႈၵေႃႈၶႃႈဢမ်ႇဝႃႈ မၼ်းတေမီးၵူၼ်းလူင်သေၸုမ်းၸုမ်း ယူႇတၢင်းလင်သေ ၵိၼ်ငိုၼ်းၶဝ် ၶဝ်ၸဝ်ႈတွင်ႈႁတ်းမႃးၶုတ်းမႃးယႃႉ ဢၼ်ၼႆႉၼႃႇၶႃႈ။ ၵူၺ်းၵႃႈ ပေႃႈမႄႈၵူၼ်းမိူင်းၶဝ် လုၵ်ႉၼႄၵၢင်ၸႂ် ပျႃႉသၼ်ႇတႃႉၼႆႉၵေႃႈလီ ၸူမ်း ၶဝ်ၵေႃႈယူႇတီႈၼႆႈသေ ပၼ်ႁႅင်းသေ သိုပ်ႇပိုၼ်ၽႄႈၶၢဝ်ႇပၼ်ၶႃႈ။ ပဵၼ်သင်ၶႃႈ ပီႈၼွင်ႉမိူင်းၵိုင်လႄႈ သင်ၶၸဝ်ႈၶဝ် သူႈသူႈၶႃႈ ယႃႇပေယွမ်းၼႆၶႃႈၼေႃႈ။ ဢဝ်ၶႃႈ တူၺ်း ႁဝ်းၶႃႈၵႂႃႇတူၺ်း ဢၼ်ပဵၼ်ဝီႇတီႇဢူဝ်ႇ ဢၼ်ပီႈၼွင်ႉတႆးႁဝ်းၶဝ် ၼႄၵၢင်ၸႂ် ၼႂ်းဝဵင်းမိူင်းၵိုင်ၼႆၶႃႈၼေႃႈ။ ဢဝ်ၶႃႈ မိူၼ်ၼင်ႇပီႈၼွင်ႉၶဝ်ႁၼ်ယူႇ ၼႆၶႃႈၼႃႇၼေႃႈ။ ဢၼ်ပီႈၼွင်ႉတႆးႁဝ်းလႄႈ တင်းပေႃႈမႄႈၵူၼ်းမိူင်းလႄႈ သင်ၶၸဝ်ႈ လႆႈၽွမ်ႉသဵင်ပဵင်းပၢၵ်ႇသေ ၼႄၵၢင်ၸႂ် ပျႃႉသၼ်ႇတႃႉ ၼိူဝ်သဵၼ်ႈတၢင်း ၵႃး ၼႆႉၶႃႈၼေႃႈ ဝၢင်းဝဵင်းမိူင်းၵိုင် ပုၼ်ႈတႃႇတေ လုၵ်ႉယွၼ်း ႁႂ်ႈၵုမ်ႇပၼီႇၼႆႉ ဢွၵ်ႇၵႂႃႇ ဝႆးဝႆး ၼႆၼေႃႈ။ လူၺ်ႈပဵၼ်သင်ႇၶၸဝ်ႈ လႆႈဢွၼ်ႁူဝ် ၽူႈၼႃႈသေ ပေႃႈမႄႈၵူၼ်းမိူင်းၸွမ်းလင် ပျႃႉသၼ်ႇတႃႉ ပျႃႉသၼ်ႇတႃႉ ဢမ်ႇၸႂ်ႈဝႃႈ မီးလွင်ႈ ၽူႈၶၢႆႉၵိူတ်ႇၶိုၼ်ႈ ဢၼ်ၼႆႉၶႃႈ။ ၵွပ်ႈပိူဝ်ႈဝႃႈ မီးၸဝ်ႈၼႃႈတီႈ ပလိၵ်ႈမၢၼ်ႈ ၸွမ်းၵုမ်းၵမ်ပၼ် တႃႇလွတ်ႈၽေး ၼႆၶႃႈ။ ၼႂ်းၵၢင်ၸႂ် ၵူၺ်းၵႃႈ ဢမ်ႇတဵမ်လႆႈမီးလွင်ႈ ၸႂ်ႉဢဵၼ်ၸႂ်ႉႁႅင်း လွင်ႈႁူၵ်းႁၢႆႉ လွင်ႈတုမ်ႉတိူဝ်ႉ ၵူႈပိူင်ပိူင်ၼႆႉၶႃႈၼႃႇ။ ၼႂ်းၵၢင်ၸႂ်လူၺ်ႈ သိုဝ်ႈသိုဝ်ႈယူဝ်းယူဝ်း။ ဢၼ်ၼႆႉၵေႃႈ ဢမ်ႇၽိတ်းမၢႆမီႈပၵ်းပိူင်သင် ၵေႃႈတေလႆႈဢၶႂၢင်ႉတင်း ပလိၵ်ႈမၢၼ်ႈယူႇၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ မီးပလိၵ်ႈမၢၼ်ႈမႃးၸွမ်း လူလႅၼ်တူၺ်းထိုင်လွင်ႈလွတ်ႈၽေး ၼႆၶႃႈ။ တေဢမ်ႇလႆႈမီးလွင်ႈတုမ်ႉတိူဝ်ႉဢီႈသင်သေမဵဝ်းၼႆၶႃႈ။ ၶႃႈ ပၼ်ႁႅင်းပီႈၼွင်ႉမိူင်းၵိုင်ၶဝ် သူႈသူႈၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇလႆႈၶဝ်ႈႁူမ်ႈ ႁဝ်းၶႃႈယူႇၵႆႁိုဝ်ၼႆၵေႃႈ ႁဝ်းၶႃႈတေသိုပ်ႇ သူင်ႇၶၢဝ်ႇပၼ် ပိုၼ်ၽႄႈပၼ်ၶၢဝ်ႇပၼ် ဝႃႈပဵၼ်ၼႂ်းယူႇထုပ်ႉ ၼႂ်းၾဵတ်ႉပုၵ်ႉ ဢွၼ်ႇလၢႆး ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ မိူဝ်ႈလဵဝ်ၼႆႉ ပဵၼ်မိူဝ်ႈလဵဝ်ဢေႃႈ။ ၶၢဝ်းယၢမ်းတွၼ်ႈ ၶၢဝ်းယၢမ်းတွၼ်ႈလဵဝ်ၼႆႉ မီးသၼ်ႇတႃႉမိူင်းၵၢင် တီႈမိူင်းၵိုင်ၶႃႈၼႆႉ။ ၸဝ်ႈၽွင်ႈၵေႃႈ လၢတ်ႈၵႂၢမ်းတႆး ႁဝ်းလၢတ်ႈၵႂၢမ်းမၢၼ်ႈၵၼ်ၼေႃႈ၊ တူဝ်ယေး တူဝ်ယေး။ ၸဝ်ႈၽွင်ႈဝႃႈ ပဵၼ်ၽွၼ်းႁဝ်း ပဵၼ်ၽွၼ်းႁဝ်း။ ၵေႃႈ ၽဵင်ႇပဵင်းၽွမ်ႉၸႂ်ၵၼ်လီၶႃႈၼေႃႈ၊ ၵေႃႈလီယုၵ်ႉယွင်ႈပၼ်ႁႅင်းၼမ်ႉၸႂ် ပီႈၼွင်ႉမိူင်းၵိုင်ၶႃႈ။ ဢမ်ႇဝႃႈပဵၼ်တီႈလႂ် ၼႂ်းၽႅၼ်ႇလိၼ်ၸိုင်ႈတႆး ပေႃးႁဝ်းၶႃႈ ၽွမ်ႉသဵင်ပဵင်းပၢၵ်ႇၵၼ် မၼ်းတိုၼ်းတေဢမ်ႇမီးၽူႈလႂ်ၽႂ် တေမႃးပေႉၵိၼ်ႁဝ်းလႆႈထႅင်ႈ။ ၵွပ်ႈပိူဝ်ႈဢီႈသင်လႃႇ တႆးႁဝ်းၶႃႈၵေႃႈ ႁူဝ်ပွင်ႇတႃလႅင်းမႃးတင်းၼမ် တေဢမ်ႇတူၵ်းပႃႈတႂ်ႈပိူၼ်ႈငၢႆႈငၢႆႈထႅင်ႈ မိူၼ်မိူဝ်ႈၵူႈပွၵ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မီးတၢင်းႁူႉတၢင်းႁၼ်မႃး ၽူႈဢွၼ်ႁူဝ်ၵေႃႈ မီးပၢႆးႁူႉပိင်ႇၺႃႇ ပဵၼ်တႃႇၶီႈၶႃႈပိူၼ်ႈထႅင်ႈယဝ်ႉၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ ယၢမ်ႈတုၵ်းယွၼ်းပွင်ၼိုင်ႈယဝ်ႉၶႃႈ မိူၼ်တင်း ၸႂ်ႈၶႃႈ ထၢင်ႇတႄႉ ၶဝ်ယွမ်းၵိုတ်းလိုဝ်ႈၶႃႈယဝ်ႉ ထၢင်ႇတႄႉ လႆႈတုၵ်းယွၼ်းထႅင်ႈၵမ်းၼၼ်ႉၼႃႇၼေႃႈ။ သုတ်းသဵင်ႈ ဢေႃႈၶႃႈ ၵေႃႈ ဢၼ်ပျႃႉသတႃႉၼႆႉ ၵၢင်ၸႂ်ၵေႃႈ မီးသုတ်းသဵင်ႈဢႃႈ ၶႃႈၼႆႉၶႃႈၼေႃႈ။ ဢေႃႈ ၶႃႈၵေႃႈတေယွၼ်းၵႂႃႇၵွၼ်ႇ တေထူပ်းၺႃးၵၼ်ထႅင်ႈၼႂ်းတွၼ်ႈတၢင်းၼႃႈၼႆႉၶႃႈၼေႃႈ။ မႂ်ႇသုင်ၶႃႈ ပီႈၼွင်ႉၵူႈၵေႃႉ ႁၵ်ႉ ၽူႈတိတ်းတၢမ်းတင်းမူတ်းတင်းသဵင်ႈ လႄႈ ၽူႈပၼ်ႁႅင်းၼႆႉၶႃႈၼေႃႈ။ မႂ်ႇသုင်ၶႃႈ။ တူၺ်းၶၢဝ်ႇသုတ်းယဝ်ႉ လိုမ်းတဵၵ်းတိတ်းတၢမ်း တဵၵ်းႁိင်ႇတူၺ်း လႄႈ ႁၼ်တၢင်းပိူၼ်ႈ။